ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းယူႇထုပ်ႉၶွင်ၶႃႈႁဝ်းၼႆႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တၼ်းဢိတ်းၼိုင်ႈၼႆႉၶႃႈၼေႃႈ။ ဢမ်ႇမီးသင်ၼင်ႇၵဝ်ႇၼႆႉၶႃႈ။ ၵေႃႈတေမႃးလၢတ်ႈၼႄပီႈၼွင်ႉၶဝ် လွင်ႈတီႈဝႃႈ ၵမ်ႈၽွင်ႈၵေႃႈတေၸႂ်ႉၾူၼ်းမိုဝ်းထိုဝ်ၼႆႉၶႃႈၼေႃႈ မႃးတင်းႁိုင်ယဝ်ႉၼႆႉၶႃႈၼေႃႈ။ မၢင်ဢၼ်ၵေႃႈတေႁူႉၸေး မၢင်ဢၼ်ၵေႃႈတေဢမ်ႇႁူႉၸေးၼႆႉၶႃႈ။ ယွၼ်ႉပိူဝ်ႈၵႂႃႇၸႂ်ႉၵၢၼ်ၸႂ်ႉငၢၼ်း မၢင်ၸိူဝ်းမၢင်လွင်ႈသေ လဵၼ်ႈၾဵတ်ႉပုၵ်ႉ လဵၼ်ႈလၢႆးသေ ပေႃးလိုမ်းၵႂႃႇဝႃႈ ၾူၼ်းႁဝ်းၶႃႈၼၼ်ႉ ႁဵတ်းတီႈသင်လႆႈၽွင်ႈၼႆႉၶႃႈၼေႃႈ။ ၸွမ်းၼင်ႇၵႃႈၶၼ်တီႈႁဝ်းၶႃႈသိုဝ်ႉမႃးၼၼ်ႉဝႃႈ မီးၸိူင်ႉႁိုဝ်ၽွင်ႈၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးလၢတ်ႈၼႄလွင်ႈ မူတ်ႉတီႈဝႃႈ Do Not Disturb ၼႆႉၶႃႈၼေႃႈ။ ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈလၢၵ်ႈလူင်းမႃးၼႆႉ မၼ်းတေမီးဝႃႈ Do Not Disturb ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈႁဝ်းၶႃႈလၢၵ်ႈလူင်းမႃးတၢင်းၼိူဝ်ၼႆႉၶႃႈၼႃႇ တေမီးယူႇၵူႈတူဝ်ၼႆႉၶႃႈၼေႃႈ။ ၼႆႉၶႃႈ လၢၵ်ႈလူင်းမႃးတဵမ်တဵမ်ၼႆႉၶႃႈ မၼ်းတေမီးဢၼ်ၼႆႉၼႆႉၶႃႈၼေႃႈ။ ၼႆႉၶႃႈ Do Not Disturb ၼႆႉ ပဵၼ်ႁၢင်ႈဢၼ်ၼႆႉဝႆႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈ မၼ်းပဵၼ်ဢီႈသင်ၼႆ ပေႃးဝႃႈပဵၼ်လိၵ်ႈထႆး မၼ်းၵေႃႈတေဝႃႈပဵၼ် ห้ามรบกวน ၼႆႉၶႃႈၼေႃႈ။ ၵႂၢမ်းတႆးၵေႃႈဝႃႈ ห้ามยุ่ง ၼႆႉၶႃႈၼေႃႈ။ ပဵၼ် ปิดการยุ่ง ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈႁဝ်းၶႃႈတေၶဝ်ႈၵႂႃႇၼႆၵေႃႈ ႁဝ်းၶႃႈၵေႃႈမႃးတဵၵ်းၸေႈဝႆႉတီႈၼႆႈၼႆႉၶႃႈ။ မၼ်းၵေႃႈတေၶဝ်ႈမႃးတီႈၼႂ်းမူတ်ႉတီႈဝႃႈ Do Not Disturb ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁူဝ်ၶေႃႈၼႆႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈပိၵ်ႉဝႆႉၼႆႉၶႃႈၼေႃႈ။ သင်ဝႃႈပိုတ်ႇၼႆၵေႃႈ ႁဝ်းၶႃႈၵေႃႈပိုတ်ႇတီႈၼႆႈ Turn on now ၼႆႉၶႃႈၼေႃႈ။ ပိုတ်ႇတွၼ်ႈၼႆႉၼႆႉၶႃႈ။ ပေႃးဝႃႈႁဝ်းၶႃႈပိုတ်ႇဢၼ်ၼႆႉမိူဝ်ႈလဵဝ်ၼႆႉၶႃႈၼႃႇ Turn on now ဢၼ်ၼႆႉၶႃႈၼႃႇ မၼ်းတေပဵၼ်တၢင်းၼိူဝ်ၼႆႉ တေတႅမ်ႈဝႃႈ Set your device to mute all call ၼႆႉၶႃႈၼႃႇ။ ဢၼ်ၼႆႉၵေႃႈတေပိၵ်ႉၵၢၼ်ထူဝ်းၶဝ်ႈထူဝ်းဢွၵ်ႇတင်းမူတ်းၼႆႉၶႃႈၼေႃႈ။ Alert and media ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတင်းမူတ်းၼႆႉၶႃႈၼႃႇ။ ပေႃးဢမ်ႇမီးၶေႃႈယုၵ်ႉဝဵၼ်ႉဝႆႉၼႆႉၶႃႈၼေႃႈ မၼ်းတေပိၵ်ႉတင်းမူတ်းၼႆႉၶႃႈၼႃႇ။ ဢၼ်ၼႆႉၶႃႈၼႃႇ ပေႃးႁဝ်းၶႃႈပိုတ်ႇဢၼ်ၼႆႉဝႆႉၼႆႉၶႃႈၼႃႇ သင်ဝႃႈႁဝ်းၶႃႈဢမ်ႇၶႂ်ႈႁဵတ်းၼၼ်ၼႆၵေႃႈ ႁဝ်းၶႃႈၵေႃႈ ပိၵ်ႉဢၼ်ၼႆႉသေ ယဝ်ႉၵေႃႈမႃးတင်ႈႁင်းၵူၺ်းၵေႃႈလႆႈၼႆႉၶႃႈၼေႃႈ။ Schedule ၼႆႉၶႃႈၼေႃႈ။ ဢၼ်ၼႆႉပဵၼ်ၸွမ်းၼင်ႇ ပိုတ်ႇဢၼ်ၼႆႉ ပိုတ်ႇဢၼ်ၼႆႉ တင်းသွင်ဢၼ်ၼႆႉၶႃႈၼေႃႈ။ ပဵၼ်ၸွမ်းၼင်ႇ ဢၼ်ႁဝ်းၶႃႈဝၢင်းၽႅၼ်ဝႆႉၼႆႉၶႃႈၼေႃႈ။ ဢၼ်ၼႆႉပိူၼ်ႈၸႂ်ႉတီႈလႂ်ၼႆႉ ဢၼ်ၼႆႉၵေႃႈတေၸႂ်ႉ ၶဝ်ႈတၢင်းတိုဝ်းတီႈဝႃႈ မၢင်ပွၵ်ႈမၢင်လႂ်မႃးၼႆႉၶႃႈၼေႃႈ။ ႁဝ်းၶႃႈဢမ်ႇၶႂ်ႈႁႂ်ႈပိူၼ်ႈထူဝ်းยุ่งႁဝ်းၸိူဝ်းၼၼ်ႉၼႆႉၶႃႈၼေႃႈ။ တိုၵ်ႉၶဝ်ႈႁွင်ႈပၢင်ၵုမ် ဢမ်ႇၼၼ်ၵေႃႈယူႇပၢင်တြႃး ဢမ်ႇၼၼ်ၵေႃႈယူႇၼႂ်းၵႄႈၵၢင် တိုၵ်ႉဢုပ်ႇလွင်ႈသင်သေလွင်ႈ လွင်ႈလမ်ႇလွင်ႈၼႆႉၶႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈတေဢမ်ႇၶႂ်ႈႁႂ်ႈ မီးသဵင်ၾူၼ်းၶဝ်ႈမႃးၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈတေပဵၼ် သဵင်ၾဵတ်ႉပုၵ်ႉ တိင်းတွင်း တိင်းတွင်း လၢႆး ၸိူဝ်းၼႆႉၶႃႈၼႃႇ မၼ်းတေยุ่ง ယဝ်ႉၵေႃႈတေႁဵတ်းႁႂ်ႈပိူၼ်ႈတေဝၢႆႇတူၺ်းႁဝ်းတင်းမူတ်းၼႆႉၶႃႈၼေႃႈ။ သင်ဝႃႈပိူၼ်ႈယူႇတီႈၼႂ်းတဵတ်ႈတဵတ်ႈယဵၼ်ယဵၼ် သဵင်ၾူၼ်းႁဝ်းသမ်ႉမႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈႁဵတ်းႁႂ်ႈမၼ်းၵႂႃႇၸွမ်းၼင်ႇ ဢၼ်ႁဝ်းၶႃႈဝၢင်းၽႅၼ်ဝႆႉၵေႃႈလႆႈၼႆႉၶႃႈၼေႃႈ။ မၢင်ၵေႃႉၼႆႉၵေႃႈ သင်ဝႃႈၼွၼ်း ဢမ်ႇပေႃးၶႂ်ႈလပ်းၸိူင်ႉၼၼ်ၵေႃႈ ၵၢင်ၶိုၼ်းၼႆႉၵေႃႈ ပေႃးထိုင် 10 မူင်းတေႃႇထိုင် ၵၢင်ၼႂ်ၸဝ်ႉ 7-8 မူင်း ၸင်ႇၵွႆႈၶိုၼ်းပိုတ်ႇၶိုၼ်းၼႆႉၵေႃႈ ႁဝ်းၶႃႈတင်ႈၶၢဝ်းယၢမ်းမၼ်းဝႆႉၸိူင်ႉၼၼ်လႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပေႃးထိုင် 10 မူင်းၵၢင်ၶိုၼ်းၼႆႉၵေႃႈ မၼ်းၵေႃႈတေတႄႇႁဵတ်းၵၢၼ်ၼႆႉၶႃႈၼေႃႈ။ ပေႃးႁဝ်းၶႃႈတင်ႈဝႆႉၶႃႈၼႃႇ ဢၼ်ၼႆႉၶႃႈ ပေႃးႁဝ်းၶႃႈတေတင်ႈႁင်းၵူၺ်းၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈ သဵင်လူတ်ႉၵေႃႈ သဵင်သင်ၵႄႇၵေႃႈလင်ၼႃႇၼႆႉၶႃႈ။ သင်ဝႃႈႁဝ်းၶႃႈၶႂ်ႈလိူၵ်ႈဝၼ်းမၼ်းၼႆႉၵေႃႈ ဢၼ်ၼႆႉၵေႃႈလႆႈၼႆႉၶႃႈၼႃႇ။ ဢၼ်ၼႆႉတၢင်းၼိူဝ်ၼႆႉတေပဵၼ် everyday ၼႆႉၶႃႈၼႃႇ။ ဢမ်ႇၼၼ်ၵေႃႈ ၶႂ်ႈဢဝ်ဝၼ်းသၼေႇတၢင်းၼူၺ်ႇ လုၵ်ႉလႃႈလႃႈဢိတ်းၼိုင်ႈၼႆႉၶႃႈၼေႃႈ။ ဝၼ်းၸၼ် ဢႃးတိတ်ႉၼႆႉၶႃႈ ႁဝ်းၶႃႈၵေႃႈဢဝ် 2 ဝၼ်းၵူၺ်းၵေႃႈလႆႈၼႆႉၶႃႈၼေႃႈ။ သၼေႇတၢင်းၼူၺ်ႇၼႆႉၶႃႈၼႃႇ Saturday Sunday ၼႆႉၶႃႈ ဝၼ်းဢႃးတိတ်ႉၼႆႉၶႃႈ ဝၼ်းသဝ်ၼႆႉၶႃႈၼေႃႈ။ သင်ဝႃႈပီႈၼွင်ႉၶဝ် တႄႉၵေႃႈ ၶဝ်ၶႂ်ႈတင်ႈလၢႆဝၼ်းၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ်ၵူႈဝၼ်းၼႆႉၵေႃႈ everyday ၼႆႉတၢင်းၼိူဝ်ၼႆႉၶႃႈၼႃႇ။ ယဝ်ႉၵေႃႈ ႁႂ်ႈမၼ်းပဵၼ်ၵူႈဝၼ်းၼႆႉၵေႃႈ ယဝ်ႉၵေႃႈ start time ၼႆႉၶႃႈ ႁဝ်းၶႃႈတေတႄႇပိုတ်ႇ မူတ်ႉ disturb ၼႆႉ Do Not Disturb ၼႆႉၼႆႉၶႃႈ မူတ်ႉ ห้ามรบกวน ၼႆႉ မိူဝ်ႈလႂ်ၼႆႉ ႁဝ်းၶႃႈၵေႃႈပိုတ်ႇ ဢၼ်ၼႆႉၶႃႈၼႃႇ 10 မူင်း PM ၼႆႉၶႃႈၼေႃႈ 10 မူင်းၵၢင်ၶိုၼ်းၼႆႉၶႃႈၼေႃႈ ၵေႃႈတေႁဵတ်းၵၢၼ် ယဝ်ႉၵေႃႈ တေ end time ၼႆႉ တေ ၶၢဝ်းယၢမ်းဢၼ်ပိၵ်ႉဝႆႉၼႆႉ တေမူတ်းသဵင်ႈမိူဝ်ႈ 7 မူင်းၵၢင်ၼႂ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇမီးသဵင်ပိူၼ်ႈထူဝ်းမႃးသုၵ်ႉယုင်ႈၼႆႉၶႃႈ။ ယဝ်ႉၵေႃႈ သဵင်ဢီႈသင်ၵေႃႈ တေဢမ်ႇမေႃးမႄးၼႆႉၶႃႈ။ ႁဝ်းၶႃႈၵေႃႈ တေလႆႈၼွၼ်းလပ်းလီၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မၢင်ၵေႃႉတေမီး ပေႃးတိုၼ်ႇမႃးယဝ်ႉ ပိူၼ်ႈသုၵ်ႉယုင်ႈတႃၼွၼ်းယဝ်ႉ ယဝ်ႉၵေႃႈ ၼွၼ်းဢမ်ႇလပ်းၶိုၼ်း ၸိူင်ႉၼၼ်ၵေႃႈ တေၸွႆႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဝႃႈတီႈၼႆႈၼႆႉၶႃႈၼေႃႈ allow exception ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေမီးၶေႃႈယုၵ်ႉဝဵၼ်ႉၼႆႉၶႃႈၼေႃႈ။ ဢၼ် ယုၵ်ႉဝဵၼ်ႉဝႆႉၼႆႉၶႃႈၼေႃႈ။ မၢင်ဢၼ် ဢၼ်ၼႆႉ alarm only ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပုၵ်းၼႆႉၶႃႈၼေႃႈ။ ပဵၼ် only ထုၵ်ႇ ဢၼ်ၼႆႉၶႃႈၼႃႇ ဢလၢမ်း ဢူင်းလီး ၼႆႉၵေႃႈ ဢၼ်ၼႆႉၵေႃႈပဵၼ် မိူဝ်ႈၶၢဝ်းယၢမ်းႁဝ်းၶႃႈ ပိၵ်ႉဝႆႉ ပိုတ်ႇဝႆႉမူတ်း ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၶေႃႈယုၵ်ႉဝဵၼ်ႉၼႆၶႃႈၼေႃႈ။ မိူဝ်ႈၶၢဝ်းယၢမ်းႁဝ်းၶႃႈပိၵ်ႉဝႆႉယူႇၼၼ်ႉလႄႈ ဢလၢမ်း ဢူင်းလီး ဢၼ်ၼႆႉၶႃႈၼႃႇ ပဵၼ်ၼႃႇလီႇပုၵ်းၼႆၶႃႈၼေႃႈ ပုၵ်းၶၢဝ်းယၢမ်းလုၵ်ႉ ၶၢဝ်းယၢမ်းၼွၼ်းႁဝ်းၶႃႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉမၼ်းတေႁဵတ်းၵၢၼ်ယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈပိုတ်ႇဝႆႉဢၼ်ၼႆႉၼႆ ယုၵ်ႉဝဵၼ်ႉဝႆႉဢၼ်ၼႆႉၼႆၶႃႈ မၼ်းတေဢမ်ႇပိၵ်ႉ ၼႃႇလီႇပုၵ်း ဢၼ်ႁဝ်းတေပုၵ်းႁဝ်းၼၼ်ႉၼႆၶႃႈၼေႃႈ တေႁဵတ်းၵၢၼ်ယူႇၼႆၶႃႈၼေႃႈ။ ယဝ်ႉၵေႃႈတေမီးဝႃႈတၢင်းၼိူဝ်ၼႆႉၼႆၶႃႈၼေႃႈ no exception ၼႆ ဢၼ်ၼႆႉဢမ်ႇမီးၶေႃႈယုၵ်ႉဝဵၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ပိုတ်ႇ မူတ်ႉႁၢမ်ႈရူပ်ႉၵူၼ်ႇၼႆၶႃႈၼေႃႈ မူတ်ႉဢၼ်ၼႆႉၼႆၶႃႈၼႃႇ do not disturb ၼႆၶႃႈၼႃႇ မၼ်းတေပိၵ်ႉတင်းသဵင်ႈတင်းမူတ်းၼႆၶႃႈၼေႃႈ။ မူတ်ႉ ဢေႃးၶေႃး ၼႆ ဢေႃးၶေႃး ၼႆၵေႃႈ သၢႆၶၼ်တေၶဝ်ႈမႃးတင်းမူတ်းၼႆၶႃႈၼေႃႈ။ ၵၢၼ်ၸႅင်ႈတိူၼ်းတင်းမူတ်းတင်းသဵင်ႈ ဢမ်ႇၼၼ်ၵေႃႈပဵၼ် ၾဵတ်ႉပုၵ်ႉ လၢႆး ၸိူဝ်းၼႆႉၵေႃႈ တေဢမ်ႇမီးသဵင်သင်ဢွၵ်ႇမႃးသေဢိတ်းၼႆၶႃႈၼေႃႈ။ တေယဵၼ်ဝႆႉယူႇတင်းၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ဢမ်ႇၶႂ်ႈႁဵတ်းၼၼ် ၶႂ်ႈလိူၵ်ႈဢဝ်ၼႆၵေႃႈ ဢဝ် ၶတ်ႉသတမ်ႇ ၼႆၶႃႈ တၢင်းတႂ်ႈသုတ်းသုတ်းၼႆႉၼႆၶႃႈၼႃႇ။ ဢၼ်ၼႆႉၶႃႈၼႃႇ ပေႃးႁဝ်းၶႃႈလိူၵ်ႈ ၶတ်ႉသတမ်ႇ ဢၼ်ၼႆႉယဝ်ႉၼႆၶႃႈ တၢင်းတႂ်ႈမေႇၼူးတေဢွၵ်ႇမႃးထႅင်ႈၼႆၶႃႈၼေႃႈ။ Repeat caller ဢၼ်ၼႆႉ repeat caller ဢၼ်ၼႆႉပိုတ်ႇလႆႈၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ပိူၼ်ႈႁွင်ႉထူဝ်းမႃးၵမ်းလဵဝ်ၼႆၶႃႈၼေႃႈ ၵမ်းဢွၼ်တၢင်းသုတ်းၼႆႉ မၼ်းတေပိၵ်ႉဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ထူဝ်းထႅင်ႈၵမ်းသွင်ၼႆ မၼ်းတေပိုတ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ လွင်ႈယႂ်ႇၼႆၶႃႈၼႃႇ မၢင်ၵေႃႉၵေႃႈ တေထူဝ်းတူၺ်း ပေႃးဢမ်ႇလွင်ႈယႂ်ႇၼႆၵေႃႈ တေထူဝ်းတူၺ်း သၢႆၼိုင်ႈသေ ဢမ်ႇႁပ်ႉၼႆၵေႃႈ တေဝၢင်းၵႂႃႇၼႆၶႃႈၼေႃႈ။ ပေႃးဢမ်ႇလွင်ႈယႂ်ႇၼႆၶႃႈ သင်ၸိူဝ်ႉဝႃႈ မၢင်ၵေႃႉလွင်ႈယႂ်ႇၼႆ မၼ်းတေထူဝ်းယဝ်ႉထူဝ်းထႅင်ႈၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆၵေႃႈ ယုၵ်ႉဝဵၼ်ႉဝႆႉဝႃႈ ပေႃးထူဝ်းမႃးပွၵ်ႈ မိူၼ်ၸိူင်ႉထူဝ်းၵႂႃႇ မီးၽႂ်ႁပ်ႉ ထူဝ်းထႅင်ႈပွၵ်ႈၵမ်းသွင် ပွၵ်ႈၵမ်းသၢမ်မႃးၼႆ တေလႆႈယိၼ်းသဵင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိုတ်ႇဝႆႉလႆႈၼႆၶႃႈ။ သင်ၸိူဝ်ႉဝႃႈ မၢင်ၵေႃႉပိူၼ်ႈမီးလွင်ႈယႂ်ႇ လွင်ႈပဵၼ်လွင်ႈတၢႆ ပိူၼ်ႈထူဝ်းႁႃႁဝ်းၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉၵေႃႈ တေမီးဝႃႈ call from ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေယုၵ်ႉဝဵၼ်ႉလႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပဵၼ် ဝိူဝ်းပေႃႈမႄႈႁဝ်း ဢမ်ႇၼၼ်ၵေႃႈ ဝိူဝ်းမေးႁဝ်း ပီႈႁဝ်းၼွင်ႉႁဝ်း ၸိူင်ႉၼၼ်ၶႃႈၼႃႇ။ ႁဝ်းၶႃႈယုၵ်ႉဝဵၼ်ႉဝႆႉ contact only ၼႆၶႃႈၼေႃႈ။ ဢၼ်ႁဝ်းၶႃႈမႅမ်ႇလၢႆးၸိုဝ်ႈဝႆႉၼႂ်းၾူၼ်းႁဝ်းၸိူဝ်းၼႆႉ ထူဝ်းၶဝ်ႈမႃးၼႆၵေႃႈ ႁဝ်းတေလႆႈယိၼ်းသဵင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢဝ်ဝိူဝ်းတီႈဢၼ်ႁဝ်းၶႃႈဢမ်ႇလႆႈမၢႆဝႆႉၼႂ်းၶိူင်ႈႁဝ်းၼၼ်ႉ ပဵၼ်ဝိူဝ်းတၢင်းၼွၵ်ႈမႃးၼႆၶႃႈၼေႃႈ မၼ်းၵေႃႈ တေထူဝ်းဢမ်ႇလႆႈၼႆၶႃႈၼေႃႈ။ ထူဝ်းလႆႈသေတႃႉၵေႃႈ တေဢမ်ႇၶဝ်ႈထူဝ်းရသပ်းႁဝ်းၼႆၶႃႈၼေႃႈ။ ၾူၼ်းႁဝ်းၶႃႈတေပိၵ်ႉသေယဵၼ်သီဝႆႉယူႇၼႆၶႃႈၼေႃႈ။ တေဢမ်ႇသုၵ်ႉယုင်ႈၼႆၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉၵေႃႈ favourite contact only ၼႆႉ ဢၼ်ၼႆႉၵေႃႈၶိုဝ်း ပဵၼ် လၢႆးၸိုဝ်ႈတီႈဢၼ်ႁဝ်းၶႃႈလိူၵ်ႈဝႆႉၼႆၶႃႈၼေႃႈ။ ယုၵ်ႉဝဵၼ်ႉဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပိူၼ်ႈထူဝ်းမႃးႁႂ်ႈတိတ်းၼႆၶႃႈၼေႃႈ။ မၢင်ဢၼ်ၵေႃႈ ပေႃးဝႃႈႁဝ်းၶႃႈဢမ်ႇသႂ်ႇဝႆႉၼႂ်းလၢႆးၸိုဝ်ႈဢၼ်ႁဝ်းၶႃႈတင်ႈဝႆႉၼႆၵေႃႈ တေဢမ်ႇထူဝ်းတိတ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ တၢင်းတႂ်ႈသုတ်းသုတ်း တေမီးဝႃႈ ၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ဢမ်ႇယုၵ်ႉဝဵၼ်ႉသေဢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ထူဝ်းမႃး ၽႂ်ထူဝ်းမႃးၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၵဵဝ်ႇၵပ်း ၶေႃႈၵႂၢမ်းၼႆၶႃႈၼေႃႈ။ မႅတ်ႉသဵတ်ႉၼႆၶႃႈ မႅတ်ႉသဵတ်ႉ ယဝ်ႉၵေႃႈ မီးလၢႆၸိူဝ်ႉလၢႆဢၼ်ယူႇၼႆၶႃႈၼေႃႈ။ ဢဝ်ပီႈၼွင်ႉၶဝ် ၵဵဝ်ႇဝႃႈ တူၺ်းတူၺ်းသေတၢင်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၸႂ်ႉတူၺ်းၼႆၵေႃႈ တေမီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မူတ်ႉ do not disturb ၼႆၶႃႈၼေႃႈ။ တေပဵၼ်မူတ်ႉႁၢမ်ႈရူပ်ႉၵူၼ်ႇ ႁၢမ်ႈသုၵ်ႉယုင်ႈၼႆၼၼ်ႉၶႃႈၼႃႇ။ ၵေႃႈ ပီႈၼွင်ႉၶဝ် ပေႃးဢမ်ႇၶုၵ်းၸႂ်လႆႈၸႂ်ႉၼႆၵေႃႈ တေဢမ်ႇမီးၽွၼ်းလီၼႆၶႃႈၼေႃႈ။ ပိူၼ်ႈသႂ်ႇမႃးၼႆၵေႃႈ ၸၢမ်းၸၢမ်းၸႂ်ႉတူၺ်းၵၼ်ၵေႃႈ တေလီၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၵုမ်ႇမိူင်းလဵၼ်ႈ ၾဵတ်ႉပုၵ်ႉ လၢႆး ဢမ်ႇၼၼ် ယူႇထုပ်ႉ ၸိူဝ်းၼႆႉ ႁႂ်ႈၵူႈဝၼ်းၵူႈဝၼ်းၼႆ ဢၢပ်ႈတေလိုမ်းၵႂႃႇဝႃႈ ၾူၼ်းႁဝ်းၶႃႈၼၼ်ႉ မၼ်းႁဵတ်းဢီႈသင်လႆႈၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူဝ်လိုမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မီးၽွၼ်းလီၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ဢမ်ႇၼၼ်ၵေႃႈ ၵူတ်းတိတ်းတၢမ်း ၶျွင်ႈယူႇထုပ်ႉ ၶွင်ၶႃႈႁဝ်းၼႆၶႃႈၼေႃႈ။ ၶႃႈႁဝ်းၵေႃႈတေလႆႈႁူႉဝႃႈ မီးၵူၼ်းတူၺ်းယူႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ယႂ်ႇယႂ်ႇၼမ်ၼမ်ၼႆၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။